ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထူၵ်ႈသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ တင်းသဵင်ႈၼႆႉၶႃႈၼေႃႈ။ ယူႇလီၵိၼ်ဝၢၼ်ၵၼ်ယူႇၶႃႈၼေႃႈ ပီႈၼွင်ႉၶႃႈ။ ဢမ်ႇလႆႈထူပ်းၵၼ်ႁိုင်ယဝ်ႉၼႆႉၶႃႈၼေႃႈ။ ၶႃႈႁဝ်း ၸၢႆးသႅင်ယွတ်ႈၶႃႈၼေႃႈ။ တီႈတႄႉမၼ်း ၶႃႈႁဝ်းလႆႈဢဝ်ပုၼ်ႈၽွၼ်းဝႆႉ ဝၼ်းၽတ်းၵူႈဝူင်ႈ ဝၼ်းၼႆႉသေတႃႉၵေႃႈ ဝူင်ႈပူၼ်ႉမႃးၸိူဝ်းၼၼ်ႉၵေႃႈ ပိူဝ်ႈဝႃႈ ငဝ်းလၢႆးလၢႆလၢႆလွင်ႈၶႃႈၼေႃႈ ဢဝ်ပဵၼ်မႃးၼႆ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးထူပ်းၵၼ်ၶိုၼ်းယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈ ယူႇတီႈတၢင်းလႂ် ပွတ်းလႂ် ဢိူင်ႇလႂ် ထုင်ႉလႂ်သေ ထွမ်ႇယူႇၼႆၵေႃႈ ယႃႇပေလိုမ်း ၶွမ်းမႅၼ်ႉ မႃးလၢတ်ႈၵၼ်ၶႃႈၼႃႈ။ ယဝ်ႉၵေႃႈ ငဝ်းလၢႆးပီႈၼွင်ႉၶႃႈ ဢၼ်ၼႂ်းပိုၼ်ႉတီႈၽႂ်မၼ်း ပဵၼ်ႁိုဝ်ၽွင်ႈ လွင်ႈၵႂႃႇလွင်ႈမႃး လွင်ႈသိုဝ်ႉလွင်ႈၶၢႆ ပဵၼ်ႁိုဝ်ၽွင်ႈၼႆ ၸိူဝ်းၼၼ်ႉၼႆ လၢတ်ႈမႃးၽွင်ႈၼႆၶႃႈၼေႃႈ။ ၵေႃႈ ဢွၼ်တၢင်းသုတ်းၵေႃႈ ၶႂ်ႈလၢတ်ႈဝႃႈ ဢွၼ်ၵၼ်ၾၢင်ႉပၢႆးယူႇလီၽွင်ႈၼႆၶႃႈၼေႃႈ။ ၸိူင်ႉၶႃႈၼႆႉၵေႃႈ ဢႆတေႃႇ ပေႃးလႆႈပဵၼ် 10 ဝၼ်း 20 ဝၼ်းၵေႃႈ ပႆႇႁၢႆၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် မၼ်းပေႃးပဵၼ်ၼင်ႇပဵၼ်မႃးၼႆ ၵၼ်တေႃႇၶႃႈၼေႃႈ။ ပေႃးဝႃႈပဵၼ်ၼင်ႇပဵၼ်မႃးၼႆ မၼ်းယၢပ်ႇယဵၼ်းၶၢၼ်ၸႂ်ၼႃႇၼႆၶႃႈၼေႃႈ။ ပိူၼ်ႈပဵၼ်တႅၼ်းႁဝ်း ပိူၼ်ႈပဵၼ်တႅၼ်းႁဝ်းလႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢႆးယူႇလီၵေႃႈ ႁႂ်ႈၾၢင်ႉၵၼ်ၼၵ်းၼႃၼႆၶႃႈၼႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေပၼ်ပီႈၼွင်ႉၶႃႈမႃး ဢုပ်ႇဢူဝ်းၸွမ်းၶႃႈၼႆၶႃႈၼေႃႈ၊ မႃးထွမ်ႇငိၼ်းၸွမ်းၶႃႈၼႆၶႃႈၼေႃႈ။ ၶႃႈႁဝ်းတေပဵၼ်ၵူၼ်းၵေႃႉဢုပ်ႇၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်ႁိုဝ်ၵေႃႈလီ ၼင်ႇႁိုဝ်ၶႃႈပေႃးတေ မီးၵေႃႉမီးသဵၼ်ႈၼၼ်ႉၼႆ ပီႈၼွင်ႉၶႃႈၵေႃႈ ၶွမ်းမႅၼ်ႉမႃးပၼ်ၽွင်ႈ။ မၢင်ပွတ်းမၢင်တွၼ်ႈမၢင်ဢၼ်ၼႆ ဢၼ်ၵူၼ်းတင်းၼမ်ထုၵ်ႇလီႁူႉၼၼ်ႉၼႆ ႁဝ်းယႃႇပေၵဵပ်းသိမ်းဝႆႉၵေႃႉလဵဝ်၊ ႁဝ်းၶတ်းၸႂ်ပိုၼ်ၽႄႈလၢတ်ႈပၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈၼႂ်းၶၢဝ်းၶိဝ်းၼႆႉၶႃႈၼေႃႈ ပီႈၼွင်ႉၶႃႈ ၶႃႈၵေႃႈလႆႈႁၼ်ၶၢဝ်ႇငၢဝ်း ဢၼ်ဢမ်ႇပေႃးလီၸႂ်ၼႆၶႃႈၼေႃႈ။ ဢၼ် ငိၼ်းယဝ်ႉၵေႃႈ ယိၼ်းလီသေလၢႆ မွင်ၸႂ်ၸွမ်း ၼႂ်းမိူင်းတႆးႁဝ်းၶႃႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵၢၼ်သိုၵ်းၵၢၼ်သိူဝ်လႄႈသင် ၵဵဝ်ႇၵပ်းလွင်ႈၵၢၼ်မိူင်းၸိူဝ်းၼႆႉလႄႈသင်ၼႆ မၼ်းယုင်ႈယုင်ႈယၢင်ႈယၢင်ႈ ၵႂႃႇလႂ်ပႆလႂ်ၵေႃႈလႆႈၵူဝ်ၼႆၶႃႈၼေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ သမ်ႉပႆႇလႆႈငိၼ်းၶၢဝ်ႇ မိူၼ်ၸိူင်ႉဝႃႈ ၵူၼ်းၸိူဝ်းၸႂ်ႉယႃႈမဝ်းၵမ် ပူၼ်ႉတီႈပူၼ်ႉလႅၼ်သေလႄႈ ဢဝ်လူႉႁၢႆတၢႆၵႂႃႇၵေႃႈမီးၼႆၶႃႈၼေႃႈ ပီႈၼွင်ႉၶႃႈ။ ၸိူဝ်းၼႆႉၼႆ ႁဝ်းၶႃႈလူဝ်ႇလႆႈဢဝ်မႃးၾၢင်ႉၵၼ်ၼမ်ၼမ်ၼႆၶႃႈၼေႃႈ။ ပဵၼ်ၵေႃႈပဵၼ်ၵႂႃႇယဝ်ႉၼႆ ၼင်ႇႁိုဝ်ပေႃးတေဢမ်ႇပဵၼ်ထႅင်ႈၼႆၶႃႈၼေႃႈ။ ဢၼ်ပဵၼ်တႄႉၵေႃႈပဵၼ်ၵႂႃႇယဝ်ႉဝႆႉၼႆသေတႃႉၵေႃႈ ၼင်ႇႁိုဝ်ပေႃးတေဢမ်ႇၵိူတ်ႇၶိုၼ်ႈထႅင်ႈ ၼင်ႇႁိုဝ်ပေႃးတေဢမ်ႇပဵၼ်ထႅင်ႈၼၼ်ႉၼႆ ယူႇတီႈႁဝ်းႁႃးၵူႈၵေႃႉ လူဝ်ႇလႆႈမေႃၾၢင်ႉၵၼ် ၸိူဝ်းပဵၼ်ပီႈပဵၼ်ၼွင်ႉ ၸိူဝ်းပဵၼ်ဢူၺ်းၵေႃႉဢူၺ်းသႄႈ ၸိူဝ်းပဵၼ်မဵၵ်ႉသူၺ်ႇဢူၺ်းလီ တင်းသဵင်ႈတင်းလူင်တင်းလၢႆၶႃႈၼႃႈ။ ႁဝ်းၶႃႈလူဝ်ႇလႆႈမေႃႁွင်ႉၵၼ် တိုတ်းတၢႆးၵၼ် ယႃႇႁႂ်ႈၶဝ်ပႆသဵၼ်ႈတၢင်းၽိတ်းၼႆၶႃႈၼေႃႈ။ ပေႃးၶႃႈမႃးတူၺ်းၼႆ ၼၢင်းယိင်းၵေႃႉၼိုင်ႈၶႃႈၼေႃႈ ၼႂ်းၶၢဝ်းၶိဝ်းၼႆႉ မိူဝ်ႈဝၼ်းထီႉ 16 ပူၼ်ႉမႃးၼႆႉၶႃႈၼႃႈ လႆႈႁၼ်ၼႂ်းသိုဝ်ႇဢွၼ်ႊလၢႆႊ လၢႆလၢႆဢၼ်ၶႃႈၼႃႈ ဝႃႈၼႂ်းပလႅတ်ႉၾွမ်း ၼႂ်းတိၵ်ႉတွၵ်ႉႁႃႉ ၼႂ်းၾဵတ်ႉပုၵ်ႉႁႃႉၼႆၸိုင် တေလႆႈႁၼ် ၼၢင်းယိင်းၵေႃႉၼိုင်ႈၶႃႈၼေႃႈ ၵေႃႈ ၸႂ်ႉႁႅပ်ႉပီႇဝႃႈ ၶေးဝႃႈ ၸိူဝ်းၼႆႉႁႅဝ်လႄႈၼႆ ထိုင်တီႈပေႃးလႆႈလူႉႁၢႆတၢႆၵႂႃႇၼႆ ဢၼ်ၼႆႉမၼ်းၵိုင်ႇၶႃႈၼေႃႈ။ ၸင်ႇၼၼ်လႄႈ ၶႃႈႁဝ်းလႆႈတင်ႈႁူဝ်ၶေႃႈဝႆႉဝႃႈ တၢင်းမူၼ်ႈသိူဝ်းၸူဝ်ႈၵႅပ်ႉ ယႃႇဢဝ်ၸူဝ်ႈပၢၼ်လႅၵ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၸွင်ႇမၼ်းၵိုင်ႇႁိုဝ်ၼၼ်ႉၶႃႈၼႃႈၼေႃႈ။ ႁဝ်းတေဢဝ်ၸၢတ်ႈပၢၼ်လူင်ႁဝ်းၼႆႉ ၵႂႃႇလႅၵ်ႈဢဝ်တၢင်းသိူဝ်းၸူဝ်ႈဢဝ်ႁေ မွၵ်ႈၶိုင်ႈၸူဝ်ႈမူင်း 2 ၸူဝ်ႈမူင်းႁေ ၵေႃႈတေဢဝ်သၢႆၸႂ်လႅၵ်ႈဢဝ်ႁႃႉ တၢင်းသိူဝ်းဢၼ်ၼၼ်ႉ ၸွင်ႇၵိုင်ႇတႃႇၸၢတ်ႈပၢၼ်ႁဝ်းႁိုဝ်ၼၼ်ႉၶႃႈၼႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႆ တႃႇတေၵိူတ်ႇပဵၼ်ၵူၼ်းမႃးၼိုင်ႈၵေႃႉၼႆႉ မၼ်းငၢႆႈ။ ထိုင်တီႈၵိူတ်ႇပဵၼ်ၵူၼ်းမႃးယဝ်ႉၼႆ လႆႈဢႃႇယုမႃးယဝ်ႉၼႆၵေႃႈ မီးလုၵ်ႈမီးလၢင်း မီးၼႃႈႁိူၼ်းၼႆ ၸိူဝ်းၼႆႉၼႆ ဢၼ်ႁဝ်းၶႃႈလူဝ်ႇႁဵတ်းလူဝ်ႇသၢင်ႈ မၼ်းမီးထႅင်ႈတင်းၼမ်ၶႃႈၼႃႈ။ ၵမ်းၼႆႉသမ်ႉ ယူႇယူႇသမ်ႉၵႂႃႇလူႉႁၢႆတၢႆပႅတ်ႈၸိူင်ႉၼၼ်ၼႆ ဢၼ်ႁဝ်းၶႃႈဝႃႈ ၵူၼ်းၼုမ်ႇၼႆႉ ၵိုင်ႇလီႁဵတ်းတႃႇ ဝၢၼ်ႈမိူင်းႁဝ်းႁႂ်ႈၶိုၼ်ႈယႂ်ႇ ႁဵတ်းတႃႇၸိူဝ်ႉၶိူဝ်းႁဝ်းႁႂ်ႈႁုင်ႈႁိူင်းၼႆ ႁမ်ႉတေဢဝ်ၶၢဝ်းယၢမ်းဢၼ်လႂ်ၵႂႃႇႁဵတ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈၵႂႃႇလူႉႁၢႆတၢႆၸွမ်း ၵႂႃႇဢဝ်သၢႆၸႂ်လႅၵ်ႈၸွမ်း လွင်ႈဢမ်ႇလီၸိူဝ်းၼၼ်ႉၼႆ ၵၼ်ႇတေႃးၶႃႈၼႃႈ ပီႈၼွင်ႉၶႃႈ တေလႆႈဝႃႈ ဢၢႆႁႅင်းၼႆၶႃႈၼေႃႈ ၶၢဝ်းၶဵဝ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁႂ်ႈပီႈပီႈၼွင်ႉၼွင်ႉၶႃႈၼႆၶႃႈၼေႃႈ ၾၢင်ႉတႄႉတႄႉဝႃႈဝႃႈၼႆၶႃႈၼေႃႈ ၸဵမ်ဢဝ်ၼွင်ႉယိင်းၼွင်ႉၸၢႆးၶႃႈၵူႈၵေႃႉၼႆၶႃႈၼေႃႈ သင်ၸိူဝ်ႉဝႃႈလႆႈထွမ်ႇငိၼ်းတီႈၼႆႈယဝ်ႉၼႆ ဢွၼ်ၵၼ်သျႄးၵႂႃႇလၢတ်ႈၼႄပၼ် ၸိူဝ်းပဵၼ်ဢူၺ်းၵေႃႉဢူၺ်းသႄႈ ၸိူဝ်းဢၼ်ႁဵတ်းၵၢၼ်ၸမ်လၢၼ်ႉ တၢင်းၵိၼ်ဢၼ်ၵိၼ်ၵျေႃႇၸိူဝ်းၼၼ်ႉၼႆၶႃႈၼေႃႈ။ တေဢမ်ႇလႆႈၵျေႃႇလႃးလႃးႁႃႉ ၵူၼ်းၼုမ်ႇၼႆႉၼႆ တေလႆႈပိၵ်ႉပႅတ်ႈၵမ်းလဵဝ်ႁႃႉ လွင်ႈၵျေႃႇၶဝ်ၼႆႉၵေႃႈဢမ်ႇဝႃႈ ၵူၺ်းၵႃႈဝႃႈ ပဵၼ်ၵူၼ်းမႃးၼိုင်ႈၸူဝ်ႈၼိုင်ႈၸၢတ်ႈ လွင်ႈၵျေႃႇလွင်ႈမူၼ်ႈဢၼ်ဝႃႈၼႆႉ ၵျေႃႇမူၼ်ႈလႆႈယူႇ ၵူၺ်းၵႃႈဝႃႈ ယႃႇပေၵိုင်ႉၵၢင်ႉၼႆၶႃႈၼေႃႈ ယႃႇပေတႅပ်းတတ်း ႁဵတ်းႁွတ်ႈလူင်ၵႂႃႇၼႆၶႃႈၼေႃႈ။ မၢင်ပွၵ်ႈမႃးၼႆႉ ဢမ်ႇထၢင်ႇဢမ်ႇထိူမ်ယဝ်ႉလႄႈ ဢၼ်ႁဝ်းဝူၼ်ႉဝႃႈ ပေႃးၵိၼ်ဢၼ်ၼႆႉယဝ်ႉ တေၵျေႃႇၼႂ်းၶမ်ႈၶိုၼ်းၼႆႉၼႆ ဢၼ်ၵျေႃႇလႆႈ တေၵျေႃႇၼႂ်းၶမ်ႈၶိုၼ်းၼၼ်ႉၵူၺ်း ဝႃႈၼႆသေတႃႉၵေႃႈ မၢင်ၽဝ်ႇၶႃႈၼေႃႈ သၢႆၸႂ်ႁဝ်းတေလႅၵ်ႈဢဝ်ၶိုၼ်းၼၼ်ႉ ၶိုၼ်းလဵဝ်ၵူၺ်းၵေႃႈ ၸၢင်ႈပဵၼ်လႆႈ တီႈတႄႉမၼ်း ႁဝ်းလူဝ်ႇယူႇၵႂႃႇထႅင်ႈပဵၼ်လၢႆပီမိူဝ်းၼႃႈၼႆၶႃႈၼေႃႈ။ ၵူၺ်းၵႃႈ ႁဝ်းသမ်ႉဢဝ်ၶၢဝ်းယၢမ်းႁဝ်းမႃးၸူမ်ၸွမ်းဢၼ်ၼႆႉၼႆၵေႃႈ မၼ်းဢမ်ႇသၢင်ႇထုၵ်ႇၼႆၶႃႈၼေႃႈ။ မၼ်းလီသေလၢႆၶႃႈ မၼ်းလီသေလၢႆ ပေႃးၶႃႈၵႂႃႇတူၺ်းတၢင်ႇၶိူဝ်းၼႆ တၢင်ႇၸိုင်ႈမိူင်းၼႆ ပိူၼ်ႈဢွၼ်ၵၼ်ၶတ်းၸႂ် တွၼ်ႈတႃႇတေႁဵတ်းႁႂ်ႈၵူၼ်းၼုမ်ႇၼႆႉ လၵ်းလႅမ်သႅမ်ၵႃႈ ပၢႆႈပူၼ်ႉလွတ်ႈလႆႈယႃႈမဝ်းၵမ်ၼႆ ပိူၼ်ႈႁႃလွၵ်းႁႃလၢႆးမၼ်းသေ ႁႄႉၵင်ႈယူႇ ၵူႈလၢႆၾၢႆႇ ၵူႈလၢႆပႃႈၾၢႆႇၼႆၼႆ ႁဝ်းသမ်ႉ ဝၢၼ်ႈမိူင်းႁဝ်းၵေႃႈ ယုင်ႈႁႄ ဢမ်ႇတၼ်းလူလွမ်ၵၼ်ႁႄ ဢမ်ႇမီးၸုမ်းတူင်ႇၵူၼ်း တႃႇတေလူင်းပိုၼ်ႉတီႈသေ ပၼ်တၢင်းႁူႉႁႄၼႆ ႁဝ်းၵုမ်ႇၸူမ်ၸွမ်းယႃႈမဝ်းၵမ်ၵူၺ်းတႄႉၼႆ မၼ်းတေႁဵတ်းႁႂ်ႈဝၢၼ်ႈမိူင်းႁဝ်းၼႆႉ တူၵ်းယဝ်ႉတူၵ်းထႅင်ႈ တႅမ်ႇယဝ်ႉတႅမ်ႇထႅင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ ပေႃးၶႃႈမႃးတူၺ်းၼႂ်းမိူဝ်ႈဝၼ်းထီႉ ဢၼ်ၼႆႉၶႃႈၼႃႇ ဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ ၼၢင်းယိင်းဢၼ်သႅၼ်းဢႃႇယု 30 ပီၵေႃႉၼိုင်ႈၶႃႈၼႃႇ ယိၼ်းဝႃႈတႄႉ မၼ်းၼၢင်းၼႆႉ ၵႂႃႇၵိၼ်တၢင်းၵိၼ်တီႈႁၢၼ်ႉပျေႃႇမူၼ်ႈ KTV ၼႆၶႃႈဝႃႈ ပီႈၼွင်ႉၶႃႈ။ မၼ်းၼၢင်းတႄႉ လႅပ်ႈတေပဵၼ်ၵူၼ်းပၢင်သၢင်းၼႆၶႃႈဢေႃႈ။ မၢင်ၵေႃႉၵေႃႈ လၢတ်ႈၸိူင်ႉၼၼ်ၶႃႈၼႃႇ။ ပေႃးဝႃႈပီႈၼွင်ႉၶႃႈ ႁူႉဢၼ်တႅတ်ႈတေႃးမၼ်းၼႆၵေႃႈ မႃးပိုင်ႈလၢတ်ႈၼႄပၼ်ၽွင်ႈဝႃႈ မၼ်းၼၢင်းပဵၼ်ၵူၼ်းတီႈလႂ် ၸႃႇတိတီႈလႂ် ၼႃႈႁေႃတေႃႇႁိူၼ်းမၼ်းပဵၼ်ၽႂ် ၸွင်ႇမီးလုၵ်ႈမီးလၢင်းႁႃႉၼႆ ဢွၼ်ၵၼ်မႃးလၢတ်ႈၼႄၽွင်ႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈတူၺ်း ယဝ်ႉၵေႃႈ ဢဝ်ပဵၼ်တူဝ်ယၢင်ႇ တွၼ်ႈတႃႇႁဝ်းႁႃး ၼင်ႇႁိုဝ်ပေႃးတေဢမ်ႇၵႂႃႇမိူၼ်ၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆ ပဵၼ်ၼၢင်းယိင်းသေ ၼႆၶႃႈၼေႃႈ။ မၼ်းၼၢင်းၼႆႉ ၵိၼ်ၵႂႃႇမွၵ်ႈ 5 ၵွၵ်းၼႆၼႆၶႃႈဝႃႈ တေပႃးၶေးႁေ တေပႃးႁႅပ်ႉပီးဝေႃးတႃးႁေၼႆၶႃႈ ပီႈၼွင်ႉၶႃႈ။ ၵိၼ်မွၵ်ႈ 5 ၵွၵ်းၼႆႁေလႄႈ ထိုင်တီႈၶျွတ်ႉၵႂႃႇၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးၶႃႈမႃးတူၺ်း ႁႅပ်ႉပီးဝေႃးတႃးဝႃႈ ၶေးဝႃႈ ၸိူဝ်းၼႆႉၼႆ မၼ်းၵေႃႈမီးမႃးလၢႆပီ ဢမ်ႇပေႃးႁိုင်ၼႆၵူၺ်းၶႃႈၼႃႇ။ မၼ်းၵေႃႈတိုၵ်ႉမီးမႃးၵူၺ်းၼႆ ၵူၺ်းၵႃႈဝႃႈ ဢၼ်ၵမ်ႈၼမ်ႁူႉတႄႉၵေႃႈ ဢဝ်မႃးၸႂ်ႉၼႂ်းၵၢၼ် ဢၼ်ၶႂ်ႈႁႂ်ႈၵူၼ်းႁဝ်းၼႆႉ ၵျေႃႇသိူဝ်းၼၼ်ႉၶႃႈၼႆ။ ၵူၺ်းၵႃႈဝႃႈ မိူဝ်ႈဢွၼ်တၢင်း မိူဝ်ႈပူၼ်ႉမႃးလၢႆပၢၵ်ႇပီတႄႉၵေႃႈ မၼ်းၵေႃႈတေမီးယူႇ မီးတႄႉ ၵူၺ်းၵႃႈဝႃႈ ဢမ်ႇထိုင်တီႈဝႃႈ ဢဝ်မႃးၸႂ်ႉၵၼ် ၸွမ်းတႃႈၸွမ်းတၢင်း ဢမ်ႇထိုင်တီႈဢဝ်မႃးၶၢႆပၼ်ၵၼ် လဵၼ်ႈလဵၼ်ႈလေႃႈလေႃႈ မိူၼ်ၸိူင်ႉ ၶၢႆၶဝ်ႈမုၼ်းၸိူင်ႉၼႆၶႃႈၼႃႇ။ မိူဝ်ႈၵူႈပွၵ်ႈတႄႉ ပိူၼ်ႈတေဢဝ်ၵႂႃႇၸႂ်ႉၼႂ်းပၢင်တိုၵ်းႁႃႉ ပေႃးဝႃႈ သိုၵ်းသိူဝ်ၶဝ်ၸိူဝ်းၼၼ်ႉ တိုၵ်းၵၼ်ယဝ်ႉ မၢတ်ႇၸဵပ်းမႃးၼႆ ပိူၼ်ႈဢဝ်ယူတ်းယႃတီႈၸဵပ်းပိူၼ်ႈၼၼ်ႉႁႃႉ။ ၼၼ်ႉဝႃႈ ပေႃးသမ်ႉၼႆၵေႃႈ ပေႃးသမ်ႉၵႂႃႇၼႆၵေႃႈ မၼ်းတေႁဵတ်းႁႂ်ႈၵူၼ်းႁဝ်းၼႆႉ ယိူၼ်ႉလႆႈတၢင်းၸဵပ်း ၸိူင်ႉၼၼ်ၶႃႈၼႃႇ၊ တေဢမ်ႇႁူႉၼိူဝ်ႉ ၸိူင်ႉၼၼ်ၶႃႈၼႃႇ၊ တေႁဵတ်းႁႂ်ႈၵူၼ်းၼႆႉ မိုၼ်းမိုၼ်းမဝ်းမဝ်း ၸွမ်းယႃဢၼ်ၼႆႉႁေလႄႈ တေဢမ်ႇတၼ်းၾၢင်ႉဝႃႈ တူဝ်ၸဝ်ႈၵဝ်ႇၸဵပ်းၼႆ မၼ်းႁဵတ်းႁႂ်ႈၵူၼ်းႁဝ်းၼႆႉ သႃႇမိူဝ်ႈၸဵပ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်သမ်ႉ ၵူၼ်းႁဝ်းၼႆႉ ဢမ်ႇထိုင်တီႈပဵၼ်ၸဵပ်းပဵၼ်သႅပ်ႇယၢင်ႇႁေၵေႃႈ ၵႂႃႇသိုဝ်ႉမႃးၵိၼ်ၼႆၵေႃႈ ၵမ်းလိုၼ်းမႃး ၸိူင်ႉႁဝ်းႁႃးႁၼ်ၼႆၶႃႈၼႃႇ။ သိုဝ်ႉမႃး မႃးၸႂ်ႉ ဢမ်ႇမႅၼ်ႈတီႈမႅၼ်ႈတၢင်းၵေႃႈ ၵမ်းလိုၼ်းသုတ်းၵေႃႈ လႆႈလူႉသုမ်းသၢႆၸႂ်ၼႆ မၼ်းဢမ်ႇၵိုင်ႇၶႃႈၼေႃႈ ပီႈၼွင်ႉၶႃႈ။ ပေႃးၶႃႈမႃးတူၺ်း ၼၢင်းယိင်းဢၼ်ၼႆႉ သင်ၸိူဝ်ႉဝႃႈ ၼၢင်းယိင်းၵေႃႉဢၼ်လူႉၵႂႃႇၼႆႉ သင်ၸိူဝ်ႉဝႃႈ ဢမ်ႇမီးၵူၼ်းထၢႆႇႁေၵေႃႈ လူင်းၶလိပ်ႉဝႆႉၸိူင်ႉၼႆ ယူႇၶႄႇႁဝ်းယင်းတေဢမ်ႇႁၼ်ၵွၼ်ႇၼႆၶႃႈၼေႃႈ။ ၵေႃႉဢၼ် ၵူၼ်းဢၼ်ပိူၼ်ႈလူင်းၶလိပ်ႉဝႆႉၼႆႉၵူၺ်း ဢၼ်ႁဝ်းႁၼ်ၼႆၶႃႈၼေႃႈ။ ၵူၼ်းၸိူဝ်းဢၼ်ပဵၼ်ႁေတၢႆ လူႉႁၢႆတၢႆၵႂႃႇၸိူဝ်းၼၼ်ႉ ဢၼ်ဢမ်ႇႁၼ်ၶလိပ်ႉ ဢၼ်ဢမ်ႇႁၼ်ႁၢင်ႈႁၼ်သဵင်မၼ်းႁေ လူႉတၢႆၵႂႃႇ လႅပ်ႈတေမီးပဵၼ်လၢႆၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၶႆႈၸႂ်တႄႉတႄႉၼႆၶႃႈၼေႃႈ။ ၶႂ်ႈႁႂ်ႈၸိူဝ်းမီးပုၼ်ႈၽွၼ်းၶဝ် ၸိူဝ်းမီးဢႃႇၼႃႇၶဝ် ၸိူဝ်းဢၼ်ဝႃႈ ၸိူဝ်းဢၼ်ယူႇတီႈၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉ ၸိူဝ်းမီးဢႃႇၼႃႇမၼ်းတိုၼ်းမီးၶႃႈၼႃႇ ၸွင်ႇၸႂ်ႈၶႃႈ။ ၸဵမ်ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းဝဵင်းတီႈလႂ်သေဢမ်ႇဝႃႈၶႃႈၼေႃႈ ၶႂ်ႈႁႂ်ႈၵႅတ်ႇၵင်ႈပၼ်ၼႆ ဢၼ်ၼႆႉယူႇတီႈၼႆႈသေ တိုၵ်းသူၼ်းၼႆၶႃႈၼေႃႈ။ သင်ၸိူဝ်ႉပီႈပီႈၼွင်ႉၼွင်ႉၶႃႈ ႁူႉႁၼ် ၽူႈၵေႃႉလႂ် ၵူၼ်းၵေႃႉလႂ် ၸုမ်းလႂ် လႆႈၸႂ်ယႂ်ႇၸႂ်ၵႆႈၼႆၵေႃႈ ပီႈၼွင်ႉၶႃႈၵေႃႈ ပိုင်ႈလၢတ်ႈပၼ်ၵၼ်ၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ် ၽေးလူင်ၸိူဝ်းၼႆႉ ပေႃးတေၸၢင်ႇႁၢႆၵႂႃႇ ၼင်ႇႁိုဝ်ပေႃးတေဢမ်ႇမီးၼႂ်းမိူင်းတႆးႁဝ်း ၼင်ႇႁိုဝ်ပေႃးတေဢမ်ႇမီးၼႂ်းမိူင်းႁူမ်ႈတုမ် ၼၼ်ႉၶႃႈၼႃႇ။ ၼႆႉၵေႃႈ ပေႃးဝႃႈ ၽႂ်ၺႃးၵေႃႈ မၼ်းလီၶႃႈၼေႃႈ။ သၢႆၸႂ်ၵူၼ်းၼႆႉ ၽႂ်လူႉသုမ်းၵႂႃႇလူၺ်ႈတီႈ ဢမ်ႇမႅၼ်ႈလွင်ႈမႅၼ်ႈတၢင်းမၼ်းၼႆၵေႃႈ ၽႂ်ၵေႃႈတေသေလၢႆၶႃႈၼေႃႈ ပီႈၼွင်ႉၶႃႈ။ မၢင်ၵေႃႉၵေႃႈတေဝႃႈ ငိုဝ်ႈၼႃႇလူး ပိူၼ်ႈၵိၼ်ဢိတ်းသူၵေႃႈ ၵိၼ်သွင်သၢမ်ဢိတ်းၼႆ တႄႇၵႂႃႇၸိူဝ်းၼႆႉ လွင်ႈဝႃႈငိုဝ်ႈဢမ်ႇငိုဝ်ႈတႄႉ ဝႆႉသေၵမ်းၼိုင်ႈၶႃႈၼေႃႈ။ ၼင်ႇႁိုဝ်ပေႃးတေဢမ်ႇမီးမႃးၼႂ်းၼႃႈႁေႃတေႃႇႁိူၼ်းႁဝ်းၼၼ်ႉၼႆ တူဝ်ၸဝ်ႈၵဝ်ႇႁဝ်းႁႃးၵူႈၵေႃႉၼႆႉ တိုၼ်းလူဝ်ႇလႆႈမေႃၾၢင်ႉၵၼ် လူဝ်ႇလႆႈမေႃလၢတ်ႈၵၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ဢမ်ႇၸႂ်ႈဝႃႈ တေဢဝ်တေႃးသ မေႃးႁ လူင်ႁေၵေႃႈ သွၼ်ၵၼ် လႃႇၵၼ် ထဵင်ၵၼ် မေႃးၵၼ် ယႃႇဝႃႈတေႁႄႉၵင်ႈလႆႈသမ်ႉ ၶႅၼ်းၼႃႇၼႆၵေႃႈ ယႃႇႁႂ်ႈပဵၼ်ၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ မိူဝ်ႈၸဝ်ႉၼၼ်ႉ လႅပ်ႈၶႃႈႁဝ်းလႆႈလၢတ်ႈၽိတ်းၵႂႃႇၶႃႈၼႃႇ။ မၼ်းၼၢင်းၼႆႉ ပဵၼ်ၵူၼ်းတီႈ ပဵၼ်ၵူၼ်းတၢင်းဢိူင်ႇမိူင်းသႅင် ဝဵင်းတၢင်ႉယၢၼ်းၼႆၶႃႈၼေႃႈ။ မၼ်းၼၢင်းၼႆႉ မီးလုၵ်ႈလၢင်းဝႆႉယူႇသွင်ၵေႃႉၼႆၶႃႈဝႃႈၼေႃႈ။ ယဝ်ႉၵေႃႈ မၼ်းၵေႃႈမီးၼႃႈၵၢၼ်တၢင်းငၢၼ်း တၢင်းပၢင်သၢင်းၼႆ ယဝ်ႉၵေႃႈ ၵႂႃႇဢႅဝ်ႇယဵမ်ႈ ၵႂႃႇလႄႇ ၵႂႃႇၵိၼ်ၵျေႃႇၵၼ် တင်းဢူၺ်းၵေႃႉဢူၺ်းသႄႈ လႄႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ် ဢဝ်လူႉႁၢႆတၢႆၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵူၼ်းႁဝ်းၶႃႈၼႆႉ ယူႇတီႈလႂ်သေဢမ်ႇဝႃႈၶႃႈၼေႃႈ ပေႃးၶႃႈမေႃယူႇမေႃၵိၼ် မေႃၾၢင်ႉၼႆၵေႃႈ ဢၼ်ဢမ်ႇထုၵ်ႇလီပဵၼ်ၵေႃႈ တေဢမ်ႇပဵၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ သင်ၸိူဝ်ႉဝႃႈ ဢမ်ႇတၼ်းၾၢင်ႉႁေ ပဵၼ်ၵႂႃႇၼႆၵေႃႈ ဢဝ်ၶိုၼ်းဢမ်ႇလႆႈၶႃႈၼေႃႈ ပီႈၼွင်ႉၶႃႈ။ ၸိူင်ႉၼင်ႇ ဢၼ်တူဝ်ယၢင်ႇပဵၼ်ၵႂႃႇၵေႃႈ လၢႆလၢႆၵေႃႉၶႃႈၼေႃႈ။ ၸဵမ်ဢဝ်ပီဢွၼ်ပီၵၢႆပူၼ်ႉမႃး မီးယူႇၵူႈပီပီ ၵူၼ်းဢၼ်လူႉသုမ်းၸွမ်းၶေးဝႃႈ ႁႅပ်ႉပီႇဝေႃးတႃႇဝႃႈ ၸိူင်ႉၼႆၶႃႈၼႃႇ။ ပေႃးၶႃႈမႃးတူၺ်းႁႅင်းလႄႈ ပေႃးၵိၼ်ၶေးဝႃႈ ႁႅပ်ႉပီႇဝေႃးတႃႇဝႃႈ ႁႅင်းလႄႈ မၼ်းလူႉႁၢႆတၢႆတိၵ်းတိၵ်းၼႆ ပိူင်လူင်တႄႉၵေႃႈ ႁႅင်းၵမ်ႉတူဝ်ၵွင်ႈလႄႈၵွင်ႈ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်ႈ ၵဝ်ၵိၼ်ပဵၼ်လၢႆၵွၵ်းၵေႃႈ တေဢမ်ႇပဵၼ်ယၢင်ႇၼႆ ဝႃႈၼၼ်သေတႃႉၵေႃႈ မၢင်ၵေႃႉၼႆႉ တႃႇတေၵႂႃႇတိုၵ်းၵူၺ်းၵေႃႈ ၸၢင်ႈပဵၼ်လူမ်ႉပဵၼ်ငၢၼ်းၵႂႃႇၵေႃႈမီးၼႆၶႃႈၼေႃႈ။ ၸၢင်ႈၶျွတ်ႉၵႂႃႇၵေႃႈမီးၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ် ၵွင်ႈလႄႈၵွင်ႈၼႆႉၵေႃႈ မၼ်းတေဢမ်ႇမိူၼ်ၵၼ်။ ယႃႇပေဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈပိူၼ်ႈ ယႃႇပေဢဝ်ပိူၼ်ႈမႃးတႅၵ်ႈတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ၵွင်ႈလႄႈၵွင်ႈ သၢႆလိူတ်ႈ လိူတ်ႈၽႂ်လိူတ်ႈမၼ်း ႁႅင်းၵမ်ႉတူဝ်ၽႂ် ႁႅင်းၵမ်ႉတူဝ်မၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် မၼ်းၸင်ႇဝႃႈ ၶေးဝႃႈ ႁႅပ်ႉပီႇဝေႃးတႃႇဝႃႈၼႆ။ ပေႃးၼႆ ၶေးတႄႉၵေႃႈ ပဵၼ်ၶေႇတႃႇမိၼ်ႇၶႃႈၼေႃႈ။ ၶေႇတႃႇမိၼ်ႇၼၼ်ႉ ၵူႈပွၵ်ႈတႄႉ ပိူၼ်ႈၼႆႉၸႂ်ႉၼႂ်းၵၢၼ်သိုၵ်း ၸိူင်ႉၶဝ်ဝႃႈ ၵႂႃႇမိူဝ်ႈၵႆႈ ပိူၼ်ႈၼႆႉၸႂ်ႉ ၼႂ်းတွၼ်ႈၽႃႇတတ်းၼႆႉ သင်ၼႆ တႄႉၵႂႃႇၸိူဝ်းၼၼ်ႉ တေႁဵတ်းႁႂ်ႈၵူၼ်းၼႆႉ ယိူၼ်ႉလႆႈတၢင်းၸဵပ်းၼၼ်ႉၶႃႈၼႆ။ ပေႃးပဵၼ် ႁႅပ်ႉပီႇဝေႃးတႃႇ တႄႉၵေႃႈ လႅပ်ႈတေလေႃးလႄးၵၼ်မႃးဢေႃႈၶႃႈ။ ပေႃးမိူၼ်ငဝ်းလၢႆးမိူဝ်ႈလဵဝ်ၼႆႉ ထွမ်ႇတူၺ်းၵူၼ်းပိုၼ်ႉတီႈ ၼႂ်းမိူင်းတႆးလၢႆလၢႆၵေႃႉလၢတ်ႈတႄႉၵေႃႈဝႃႈ ႁႅပ်ႉပီႇဝေႃးတႃႇဝႃႈ ယဝ်ႉၵေႃႈထႅင်ႈယၢင်ႇၵေႃႈ ၶဝ်ဝႃႈ သူၺ်ႇၼႆႉ မီးမႃးထႅင်ႈၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ဢမ်ႇႁူႉယႂ်ႇယႅမ်ႉဝႃႈ မၼ်းပဵၼ်ၸိူင်ႉႁိုဝ်တႄႉတႄႉ။ ၵူၺ်းၵႃႈဝႃႈ ယႃႈမဝ်းၵမ်ၼႆႉ ႁဵတ်းႁိုဝ်ၵေႃႈ မၼ်းတေဢွၵ်ႇမႃးတိၵ်းတိၵ်း တေဢွၵ်ႇမႃးၶိုၵ်ႉၶိုၵ်ႉၶႃႈ ပီႈၼွင်ႉၶႃႈ။ ယိင်ႈယူႇယိင်ႈတေမီးၼမ်မႃးတိၵ်းတိၵ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်လေႃးဢၼ်လႅင်းၵေႃႈ တေၼမ်မႃး။ ၵူၼ်းဢၼ်ၶူင်သၢင်ႈႁဵတ်းမၼ်းၵေႃႈ ၼင်ႇႁိုဝ်ပေႃးတေၸဵဝ်းလႆႈၶၢႆ ၼင်ႇႁိုဝ်မၼ်းပေႃးတေႁဵတ်းဢွၵ်ႇလႆႈၼမ်ၼမ်ၼၼ်ႉ မၼ်းတေလေႃးၵူႈမဵဝ်း လေႃးၵူႈသႅၼ်းၵူႈပိူင်ၼႆ ၸၢင်ႈတေၵႂႃႇလေႃးပႃး ယႃႈသႅၼ်းဢၼ်ၵူၼ်းဢမ်ႇၵိၼ်လႆႈ။ ပိူင်လူင်တႄႉၵေႃႈ တႃႇတေၵႂႃႇၸႂ်ႉၼႂ်းတွၼ်ႈဢၼ် ၽုၵ်ႇႁႆႈၽုၵ်ႇသူၼ်ႁႃႉ ၼၼ်ႉၵေႃႈ လွင်ႈတႃႇတေၵႂႃႇၽေႃႇယုၵ်ႉၽေႃႇယႃႈသႅၼ်းဢၼ်ႁႃႉၼႆ ႁဵတ်းၵႂႃႇႁဵတ်းမႃး သမ်ႉမႃးႁဵတ်းတၢင်းၵိၼ်လဵၼ်ႈလဵၼ်ႈၼႆၵေႃႈ ၸၢင်ႈတိူဝ်ႉၶိူၵ်ႈပႃးယူႇလီၸဝ်ႈၵဝ်ႇ ႁဵတ်းႁႂ်ႈသႄႇလ်ၼႂ်းဢွၵ်းဢေႃႁဝ်းၼႆႉ ဢမ်ႇၸႂ်ႈ ဢမ်ႇမိူၼ်ပူင်မၢၼ်ႇၼႆၶႃႈၼေႃႈ။ တေဢမ်ႇမိူၼ်ပိူင်ၵဝ်ႇပၵ်းၵဝ်ႇႁႅဝ်းလႄႈ ထိုင်တီႈလူႉၵႂႃႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၼ်းၼႆႉ ပေႃးၵႂႃႇၵိၼ်ၼေႃႈ မၼ်းတေၵျေႃႇ ဢၼ်ဝႃႈၵျေႃႇ ဢၼ်ဝႃႈၼၼ်ႉ တီႈတႄႉမၼ်း မၼ်းၸႂ်ႈဝႃႈပဵၼ်တၢင်းၵျေႃႇဢၼ်တႄႉမၼ်းၶႃႈလႄႈၼေႃႈ။ ၵွပ်ႈပိူဝ်ႈဝႃႈ ယႃႈၸိူဝ်းၼၼ်ႉ ႁဵတ်းႁႂ်ႈၸႂ် ႁဵတ်းႁႂ်ႈဢွၵ်းဢေႃႁဝ်း ၸင်ႇလႆႈပိူင်ႈ ယဝ်ႉၵေႃႈ ၵျေႃႇၸွမ်း ပွင်ႇဝႃႈလႆႈပဵၼ်တၢင်းသိူဝ်း ဢၼ်တူႉဢၼ်ပွမ်ၼႆၵေႃႈ ဝႃႈလႆႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တၢင်းသိူဝ်းၼႆႉ တီႈတႄႉမၼ်း ယူႇၸွမ်းဢူၺ်းၵေႃႉဢူၺ်းသႄႈ လၢတ်ႈတေႃႇၵၼ် ၵိၼ်ၵျေႃႇၵၼ်ၵေႃႈ ႁဝ်းဝႃႈ မၼ်းပဵၼ်ၵၢပ်ႈမၼ်း ၵိၼ် မၼ်းၸိူင်ႉဝႃႈ ပီးယႃးဝႃႈ လဝ်ႈဝႃႈ ၸိူင်ႉၼႆတႄႉၵေႃႈ ႁဝ်းဝႃႈ ၵိၼ်ၵေႃႈ ၵိၼ်ၵျေႃႇၵၼ် ယႃႇပေႁႂ်ႈပေႃးလူၼ်ႉပူၼ်ႉပႅၼ်ၼႃႇပူၼ်ႉတီႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပေႃးၵႂႃႇလေႃးလႄးၵၼ်ၼႃႇဢလႃးယဝ်ႉၼႆ မၼ်းတေၸၢင်ႈႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၾၢင်ႉၵၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးၶၢဝ်းပွတ်းတႄႉၵေႃႈ ႁဝ်းဝႃႈ ၵိၼ်ဢဝ်ၵျေႃႇၼႃႇၼေႃႈၼႆ ပေႃးၶၢဝ်းယၢဝ်းသမ်ႉၼႆ ဢမ်ႇတၢႆၵေႃႈ ၸၢင်ႈဢဝ်ၵႂႃႇပဵၼ် တုၵ်ႉၶိတ ၸၢင်ႈဢဝ်ၵႂႃႇပဵၼ် ၶၢဝ်းယၢဝ်း ၸၢင်ႈၸပ်းတၢင်းပဵၼ်ၶၢဝ်းယၢဝ်းလႆႈၼႆၶႃႈၼေႃႈ။ ၵမ်းလိုၼ်းသုတ်းမႃး တၢင်းပဵၼ် ပဵၼ်ႁႅင်းမႃးယဝ်ႉၼႆ ထၢတ်ႈၸႂ်ၵေႃႈတေတူၵ်း ႁဵတ်းၵၢၼ်ၵေႃႈဢမ်ႇလႆႈၼႆ ၸၢတ်ႈပၢၼ်ၵူၼ်းၵေႃႉၼိုင်ႈၼႆႉ တေလူႉသုမ်းၵႂႃႇၸွမ်းၵမ်းလဵဝ်ဢႃႈ။ ၵၢၼ်ၵေႃႈမၼ်းႁဵတ်းဢမ်ႇလႆႈ ပေႃးဢမ်ႇႁဵတ်းၵၢၼ်လႄႈၵေႃႈ တေပဵၼ်သင် ဢမ်ႇမီးငိုၼ်းၶဝ်ႈ ဢမ်ႇမီးငိုၼ်းၶဝ်ႈၵေႃႈ ႁႃလဵင်ႉတူဝ်ၸဝ်ႈၵဝ်ႇဢမ်ႇလႆႈ ယႃႇဝႃႈတေႁႃလဵင်ႉတႃႇၼႃႈႁိူၼ်းလႃႈ ႁႃလဵင်ႉတႃႇတူဝ်ၸဝ်ႈၵဝ်ႇၵေႃႈဢမ်ႇလႆႈၼႆၵေႃႈ ဢဝ်တီႈဢဝ်ထၢတ်ႈၸႂ်တူၵ်း ႁႄႉၵမ်းလိုၼ်းမႃး ၽႂ်ၵေႃႈဢမ်ႇၸၢင်ႈတိုတ်ႉၸၢင်ႈၸၼ် ဢမ်ႇၸၢင်ႈတိုတ်ႉတၢႆႁႃၵၼ်လႆႈ ၵေႃႈပွႆႇသုမ်းပႅတ်ႈႁႂ်ႈၼၼ်ၼႆ မၼ်းလီသေလၢႆၼႆၶႃႈၼေႃႈ။ ၵေႃႈဢဝ်လွင်ႈၸိူဝ်းၼႆႉ ႁႂ်ႈမႃးၾၢင်ႉၼႆၵူၺ်းၼႆၶႃႈၼေႃႈ။ ၼႂ်းလၢႆးၵၢၼ်မိူဝ်ႈၼႆႉတႄႉၵေႃႈ ဢဝ်လွင်ႈၸိူဝ်းၼႆႉ မႃးၾၢင်ႉပၼ်ပီႈၼွင်ႉၶႃႈ။ ၸိူဝ်းမီးၵူၼ်းၼုမ်ႇၵူၼ်းၵမ်ႇ တီႈႁိူၼ်းတီႈယေးၼႆႉၵေႃႈ ၼိုင်ႈၵေႃႉၼိုင်ႈဢိတ်းၶႃႈၼေႃႈ၊ ၸွႆႈၵၼ်လၢတ်ႈ ၸွႆႈၵၼ်ပွင်၊ ယႃႇပေဢဝ်တေႃးသ မႃႇၼ ႁိုတ်ႉထႃႉလႃႇတေႃႇၵၼ် မၼ်းဢမ်ႇလီၶႃႈၼေႃႈ။ ဢဝ်ၵႂၢမ်းလီ ဢဝ်ၵႂၢမ်းဢူၼ်ႈၵႂၢမ်းဢွၼ်ႇသေ လၢတ်ႈတေႃႇၵၼ် တင်းလုၵ်ႈလၢၼ်လိၼ်ႁဝ်းလႆႈယူႇၼႆၶႃႈၼေႃႈ။ ယႃႇပေၵိုင်ႉၵၢင်ႉၵႂႃႇသေလႄႈ လၢတ်ႈၸိူင်ႉၼၼ်ၼႆ ၵူၶဝ်ဢမ်ႇဢဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၾၢင်ႉပႃးၼႆၶႃႈၼႃႈ။ ဢေႃႈၶႃႈ ၵေႃႈယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ ဢၼ်ပၼ်ၶၢဝ်းယၢမ်းႁႂ်ႈလႆႈထွမ်ႇပၼ်ၶႃႈၼႆၶႃႈၼေႃႈ။ ယဝ်ႉၵေႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးပၼ်လႆႈယူႇၼႆၶႃႈၼႃႈ။ ပီႈၼွင်ႉၶႃႈ ယူႇတီႈတၢင်းလႂ်သေ ထွမ်ႇယူႇၼႆၵေႃႈ ၶွမ်းမႅၼ်ႉမႃးပၼ်လႆႈယူႇၼႆၶႃႈ။ ပေႃးပွၵ်ႈၼႃႈမႃး ႁဝ်းၶႃႈထူပ်းၵၼ်ထႅင်ႈၶႃႈၼေႃႈ။ ယဝ်ႉၵေႃႈ ပေႃးၶႃႈမႃးတူၺ်း ၼႂ်းလၢႆးၵၢၼ်ၽူႈတွႆႇႁွၵ်ႈၶႃႈၼႆၵေႃႈ မၼ်းၵေႃႈတေမီးလၢႆလၢႆဢၼ်ၶႃႈၼႃႈ။ ၸဵမ်ဢဝ်တၢင်းႁူႉၼမ်တၢင်းႁၼ်ၵႂၢင်ႈလႄႈသင် ၸဵမ်ဢဝ်ၶၢဝ်ႇႁွပ်ႈဝၼ်းႁႃႉ ၶၢဝ်ႇႁွပ်ႈဝူင်ႈႁႃႉ တႄႇၵႂႃႇၸိူဝ်းၼႆႉၼႆ ႁဝ်းၶႃႈတိုၼ်းလႆႈတၢင်ႇဝႆႉတီႈၼႂ်းဝႅပ်ႉသၢႆႉၼႆၶႃႈၼေႃႈ။ ၼႂ်းဝႅပ်ႉသၢႆႉၵေႃႈတေမီးၶႃႈ ပီႈၼွင်ႉၶႃႈ ၼႂ်းၾဵတ်ႉသ်ပုၵ်ႉ ယူႇထုပ်ႉ တိၵ်ႉတွၵ်ႉ တႄႇလီႇၵရႅမ်ႇ သင်ၸိူဝ်ႉဝႃႈ ၶႂ်ႈၵႂႃႇတူၺ်းၼႂ်းဝႅပ်ႉသၢႆႉ ၶႂ်ႈလူဢၢၼ်ႇတူၺ်းပွင်ႇၵႂၢမ်းၼႄႇ ၶႂ်ႈလူဢၢၼ်ႇတူၺ်းၶေႃႈထတ်းသၢင်ၼႄႇ ၶႂ်ႈလူဢၢၼ်ႇတူၺ်းၵူႈလွင်ႈလွင်ႈၶႃႈ ပီႈၼွင်ႉၶႃႈ တၢင်းႁူႉၵူႈသမ်ႇသႅၼ်းပိူင်ၼႆႉၼႆႉ မၼ်းတေမီးဝႆႉၼႂ်း shannews.org ၼႆၶႃႈၼေႃႈ ပီႈၼွင်ႉၶႃႈ။ တႅမ်ႈႁႃၸိူင်ႉၼၼ်ၼႆၵေႃႈ ဢၢၼ်ႇလႆႈ။ ပေႃးႁဝ်းၶႃႈဢၢၼ်ႇလိၵ်ႈၼႆၵေႃႈ ႁဝ်းၶႃႈတေတိူဝ်း ၸႂ်ၼိမ်သေဢမ်ႇၵႃးၼႆ ၸၢင်ႈတေပၼ်တၢင်းႁၼ်ထိုင် တီႈၽူႈတွႆႇႁွၵ်ႈလႆႈတင်းၼမ်ၼႆၶႃႈၼေႃႈ။ မၢင်ၸိူဝ်းတေဝႃႈ ၽူႈတွႆႇႁွၵ်ႈၼႆႉ ဢွၵ်ႇၶၢဝ်ႇဢီႈသင်ဢီႈသင်ၵေႃႈ ဢမ်ႇႁူႉ လူတူၺ်းၵေႃႈ ၸႂ်ၸႃႉၼႃႇ ထွမ်ႇမႃးၵေႃႈ ၸႂ်ၸႃႉၼႃႇ တႄႇၵႂႃႇၸိူဝ်းၼႆႉတေမီး။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၶဝ်ႈတူၺ်းၼႂ်းဝႅပ်ႉသၢႆႉၼႆ ႁွႆးဝႃႈ မၼ်းမီးဢၼ်ၸႂ်ၸႃႉမၼ်းၵူၺ်း မၼ်းၵေႃႈမီးယူႇလၢႆလၢႆလွင်ႈ ဢၼ်ၸဝ်ႈၵဝ်ႇၸၢင်ႈလဵပ်ႈႁဵၼ်းလႄႈ ဢၼ်ၸဝ်ႈၵဝ်ႇၸၢင်ႈၸီႉၸမ်ႈလၢတ်ႈလႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ယူႇပဵၼ် သင်ၸိူဝ်ႉဝႃႈပဵၼ်တႆးၵေႃႉၼိုင်ႈၼႆ ၵိုင်ႇလီပူၵ်းပွင်လိၵ်ႈလၢႆးႁဝ်း၊ သင်ၸိူဝ်ႉဝႃႈၶႂ်ႈပူၵ်းပွင်လိၵ်ႈလၢႆးႁဝ်းၼႆၵေႃႈ လူဝ်ႇလႆႈမေႃထတ်းသၢင်၊ သင်ၸိူဝ်ႉဝႃႈၶႂ်ႈထတ်းသၢင်ၼႆ လူဝ်ႇလႆႈမေႃလဵပ်ႈႁဵၼ်း၊ ပေႃးဢမ်ႇလဵပ်ႈႁဵၼ်းၼႆ ၵႂႃႇထတ်းသၢင်ပိူၼ်ႈၼႆ ၸၢင်ႈႁဵတ်းႁႂ်ႈဢၼ်ၶေႃႈထတ်းသၢင်ႁဝ်းၼၼ်ႉ ယုပ်ႈယွမ်းၼႆၶႃႈၼေႃႈ၊ ဢမ်ႇမီးၵႃႈၶၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မႃးၸွႆႈလူဢၢၼ်ႇၶၢဝ်ႇႁဝ်းၶႃႈၼႆၶႃႈၼေႃႈ။ ဢၼ်လႂ်ၽိတ်းဢၼ်လႂ်ထုၵ်ႇၼႆၵေႃႈ ၸီႉၸမ်ႈလႆႈ တူၵ်းတၵ်ႉလႆႈၼႆ ၵေႃႈပေႃးႁဝ်းၶႃႈႁဵတ်းၼၼ်ၼႆၵေႃႈ ပီႈၼွင်ႉၶႃႈၵေႃႈ တေပဵၼ်ၵူၼ်းၵေႃႉဢၼ် ပႃးဝႆႉတႆးၵေႃႉၼိုင်ႈ ဢၼ်တေပူၵ်းပွင်ဝၢၼ်ႈမိူင်းၸဝ်ႈၵဝ်ႇ ဢၼ်တေပူၵ်းပွင်ၶိူဝ်းၸဝ်ႈၵဝ်ႇ လႆႈၵေႃႉၼိုင်ႈၼႆၶႃႈၼေႃႈ။ ဢမ်ႇထိုင်တီႈဝႃႈ တေလႆႈၵႂႃႇႁဵတ်းၵၢၼ်ယႂ်ႇၵၢၼ်လူင်ႁေ ၸင်ႇဝႃႈ ၵၢၼ်ပႂ်ႉပႃးလိၵ်ႈလၢႆးၸိူဝ်ႉၶိူဝ်းၸဝ်ႈၵဝ်ႇၼႆၶႃႈၼေႃႈ။ ႁဝ်းၶႃႈလူလိၵ်ႈႁေ ထတ်းသၢင်တူၺ်းႁေ ၶိုၼ်းၶႆႈၼႄပၼ်ၵၼ်ႁေ ဢၼ်ၼႆႉၵူၺ်းၵေႃႈ ႁဝ်းလၢတ်ႈလႆႈဝႃႈပဵၼ်ၵၢၼ်ၸိူဝ်ႉၶိူဝ်းဢၼ်ၼိုင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ယွၼ်းလၢတ်ႈမွၵ်ႈၵႃႈၼႆႉသေ လိုဝ်ႈဝႆႉတီႈၼႆႈၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။